ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမႃးၶဝ်ႈတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ၊ ဝႃႈ ဝိၼ်းတူဝ်း ၶွမ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ၊ တီႈႁဝ်းၶႃႈၸႂ်ႉယူႇၼၼ်ႉၼႆႉၶႃႈၼေႃႈ၊ ပဵၼ်ဝိၼ်းတူဝ်း ပဵၼ်မဵဝ်းႁိုဝ်ၼႆႉၶႃႈၼေႃႈ၊ ဢမ်ႇၼၼ်ၵေႃႈ တေပဵၼ် MBT ႁႃႉ၊ ဢမ်ႇၼၼ်ၵေႃႈ GB ဢမ်ႇၸႂ်ႈၶႃႈၼေႃႈ၊ ပဵၼ် MBR ၼႆႉၶႃႈၼေႃႈ၊ ယဝ်ႉၵေႃႈ GPT ၼႆႉၶႃႈၼေႃႈ၊ ဝႃႈမၼ်းပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ၶႃႈၵေႃႈတေမႃးၶဝ်ႈၼႄပီႈၼွင်ႉၶဝ်တူၺ်း ၸၢမ်းတူၺ်းၼႆႉၶႃႈၼေႃႈ။ ၸွင်ႇၽႂ်ႁူႉၼႆႉၶႃႈၼေႃႈ ဝႃႈၶွမ်းတူဝ်ၵဝ်ႇဢၼ်ၸႂ်ႉယူႇၼၼ်ႉၼႆႉ ပဵၼ် သိတ်ႉသတႅမ်ႇ MBR ဢမ်ႇၼၼ်ၵေႃႈ GPT ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ပၼ်ႁႅင်းယႂ်ႇၼမ်ၼမ်သေၵမ်းၼႆႉၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်းပၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၼႆႉၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၶႂ်ႈႁူႉဝႃႈ ၶွမ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ ပဵၼ်သိတ်ႉသတႅမ်ႇၼႆႉၶႃႈၼေႃႈ၊ ပဵၼ် ၾေႃးမႅတ်ႉ MBR ႁႃႉ ဢမ်ႇၼၼ်ၵေႃႈပဵၼ် GPT ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈမႃးတဵၵ်းတီႈ မၢႆၶွမ်ႇပိဝ်ႇတိူဝ်ႇၼႆႉၶႃႈၼေႃႈ၊ တိတ်ႉ PC တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈတဵၵ်းၶႂႃၼႆႉၶႃႈၼေႃႈ၊ ႁဝ်းၶႃႈၵေႃႈတဵၵ်းတီႈ မႅၼ်ႇၼဵတ်ႉၼႆႉၶႃႈၼေႃႈ။ တဵၵ်းၶႂႃတီႈ တိတ်ႉ PC ယဝ်ႉၵေႃႈ ၶဝ်ႈၵႂႃႇတီႈ မႅၼ်ႇၼဵတ်ႉ တီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးတဵၵ်း မႅၼ်ႇၼဵတ်ႉ ၶိုၼ်ႈမႃးတီႈၼႆႈယဝ်ႉၼႆႉၶႃႈၼေႃႈ၊ ႁဝ်းၶႃႈၵေႃႈၶဝ်ႈမႃးတီႈ တီႇဝၢႆႉ မႅၼ်ႇၼေႇၵျႃႇ ယဝ်ႉၵေႃႈတေမီး တိတ်ႉ မႅၼ်ႇၼေႇၵျ်မႅၼ်ႉ ၼႆႉၶႃႈၼေႃႈ။ ပေႃးပဵၼ် တႃႇတေၸႅတ်ႈတူၺ်း ၵဵဝ်ႇၵပ်း ၾေႃးမႅတ်ႉ ႁၢတ်ႉတိတ်ႉ ႁဝ်းၶႃႈပဵၼ်ဢီႈသင်ၼႆၼႃႇ ႁဝ်းၶႃႈတေလႆႈမႃးတီႈ ၵဵဝ်ႇၵပ်း တိတ်ႉ တီႈၼႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၵဵဝ်ႇၵပ်း တရၢႆႇဝႃႇ ဝႃႈသင်ဝႃႈၸိူဝ်းၼႆႉၼႆၵေႃႈ တေလႆႈတူၺ်း တီႈဝၢႆႉ မႅၼ်ႇၼေႇၵျႃႇ တီႈၼႆႈၼႆႉၶႃႈၼေႃႈ။ ၵူၺ်းၵႃႈ တီႈၼႆႈၼႆႉ တေတူၺ်း ၵဵဝ်ႇၵပ်း ႁၢတ်ႉတိတ်ႉ ၼႆႉၶႃႈၼေႃႈ။ ၶႃႈၵေႃႈတေၶဝ်ႈၵႂႃႇတီႈ တိတ်ႉ မႅၼ်ႇၼေႇၵျ်မႅၼ်ႉ ၼႆႉၶႃႈၼေႃႈ။ တိတ်ႉ မႅၼ်ႇၼေႇၵျ်မႅၼ်ႉ တီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ၶဝ်ႈမႃးတီႈၼႆႈယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းၶွမ်းတီႈၶႃႈၸႂ်ႉယူႇၼႆႉၼႆႉၶႃႈၼေႃႈ မၼ်းတေမီး ႁၢတ်ႉတိတ်ႉယူႇ 500 ၵိပ်ႉၼႆႉၶႃႈၼေႃႈ။ 500 GB 500 GB ၼၼ်ႉၶႃႈၼေႃႈ။ 500 GB ၼႆႉ မၼ်းတေၼႄမွၵ်ႈ 465 ၼႆႉၶႃႈၼေႃႈ 0.75 ၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉႁဝ်းၶႃႈၶႂ်ႈႁူႉဝႃႈ ၾေႃးမႅတ်ႉ ႁၢတ်ႉတိတ်ႉ ၶွင်ႁဝ်းၶႃႈ တီႈၸႂ်ႉယူႇၼႆႉၼႆႉၶႃႈၼေႃႈ ပဵၼ် ၾေႃးမႅတ်ႉ MBR ႁႃႉ ဢမ်ႇၼၼ် GPT ၼႆႉၶႃႈ။ ၶႃႈၵေႃႈမႃးတဵၵ်းၶႂႃတီႈၼႆႈၼႆႉၶႃႈၼေႃႈ။ တဵၵ်းၶႂႃ ယဝ်ႉၵေႃႈတဵၵ်းတီႈ ပရွၵ်ႉပႃႇတီႇ ၼႆႉၶႃႈၼေႃႈ တီႈၼႆႈၶႃႈၼေႃႈ။ ဢေႃႈၶႃႈ မၼ်းၵေႃႈတေၶိုၼ်ႈမႃးၸိူင်ႉၼႆၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈတဵၵ်းတီႈ ဝေႃႇလုမ်ႇ ၼႆႉၶႃႈၼေႃႈ။ ဝေႃႇလုမ်ႇ တီႈၼႆႈၼႆႉၶႃႈၼေႃႈ။ တီႈၼႆႈၶႃႈ မၼ်းတေလၢတ်ႈၼႄႁဝ်းၶႃႈ တီႈၼႆႈဝႃႈ ပႃႇတီႇသျိၼ်း သတၢႆႇ ၼႆႉၶႃႈၼေႃႈ။ သတၢႆႇၶွင်မၼ်းၼႆႉၶႃႈၼေႃႈ။ တီႈၼႆႈၵေႃႈတေပဵၼ် GPT ၼႆႉၶႃႈၼေႃႈ။ ဢၼ်ၼႆႉၶႃႈ လွင်ႈယႂ်ႇသေပိူၼ်ႈ တီႈၶႂ်ႈသပ်းလႅင်းၼႄၼႆႉၼႆႉၶႃႈၼေႃႈ တေပဵၼ်ဢၼ်ၼႆႉၼႆႉၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ၾေႃးမႅတ်ႉ ၼႂ်းႁၢတ်ႉတိတ်ႉၶွင်ႁဝ်းၶႃႈ တီႈၶွမ်းႁဝ်းၶႃႈၸႂ်ႉယူႇၼၼ်ႉ ပဵၼ် MBR ၼႆႉ မၼ်းၵေႃႈ တီႈၼႆႈၵေႃႈတေပဵၼ် MBR ၼႆႉၶႃႈၼေႃႈ။ MBR ၵေႃႈပဵၼ်မဵဝ်းၼိုင်ႈၼႆႉၶႃႈၼေႃႈ။ GPT ၵေႃႈပဵၼ်မဵဝ်းၼိုင်ႈၼႆႉၶႃႈၼေႃႈ။ ပေႃးႁဝ်းၶႃႈတေလူင်းၼႆႉၶႃႈၼေႃႈ ပေႃးဝႃႈ ၾေႃးမႅတ်ႉ ၼႂ်းႁၢတ်ႉတိတ်ႉႁဝ်းၶႃႈၼႆႉ ပဵၼ် GPT ယူႇၼႆႉၶႃႈၼေႃႈ ႁဝ်းၶႃႈတေဢဝ် ဝိၼ်းတူဝ်း တီႈပဵၼ် ၾေႃးမႅတ်ႉ MBR ၼၼ်ႉမႃးလူင်း တေဢမ်ႇလႆႈၼႆႉၶႃႈၼေႃႈ။ ပေႃးဝႃႈပဵၼ် ၶွမ်းႁဝ်းၶႃႈပဵၼ် MBR ၼႆႉၵေႃႈ တေဢဝ် ဝိၼ်းတူဝ်း ၾေႃးမႅတ်ႉ တီႈပဵၼ် GPT ၼၼ်ႉမႃးလူင်း ဢမ်ႇလႆႈၼႆႉၶႃႈၼေႃႈ။ ႁဝ်းၶႃႈထုၵ်ႇလီႁူႉဝႆႉဝႃႈ ၶွမ်းႁဝ်းၶႃႈၼၼ်ႉၸႂ်ႉ MBT ဢမ်ႇၼၼ် GPT ၼႆႉၶႃႈၼေႃႈ။ ၶွမ်းမၼ်းဢိတ်းၼႆႉၶႃႈၼေႃႈ GPT ဢမ်ႇၼၼ်ၵေႃႈ MBR ၼႆႉၶႃႈၼေႃႈ။ ၵေႃႈၶဝ်ႈမႃးၸႅတ်ႈတူၺ်းတီႈၼႆႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမီး ဝီႇတီႇဢူဝ်ႇ ပွတ်းပွတ်းၼႆႉၶႃႈၼေႃႈ မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၶႃႈၼေႃႈ ၶလိပ်ႉၼႆႉၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။